ငဝ်ႈၵႃႈ ပၢႆႇပေႃႈ၊ ငဝ်ႈတႅင်ႇလၢႆႈ ပၢႆႇတႅင်ႇတွမ်ႈ၊ ငဝ်တေႃႇငဝ် ပိူၼ်ႈလၵ်ႉဢဝ်ၶူဝ်းသဵင်ႈ၊ ငဝ်ႈတေႃႇငဝ်ႈ ၾႆးၸုတ်ႇၵၢဝ်ႇၼႄၵၼ်၊ ငၵ်းတေႃႇငၵ်း ၼႄတၢင်းလၵ်း ႁႂ်ႈပိူၼ်ႈႁၼ်ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီး တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶႃႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႉၵဵဝ်ႇၸၢၵ်ႈ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁွတ်ႈၽႅဝ်ပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလႆႈမီးၽႃႇသႃႇ သႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၵႂၢမ်းပေႃႈၵႂၢမ်းမႄႈ တေပဵၼ်တၢင်းယဵၼ်ႇငႄႈ ၵႄႈၵၢင်ၵမ်ႇၽႃႇလေႃးၵ ႁႂ်ႈမၼ်းပဵၼ်ၽွၼ်းလီၽွၼ်းၵျႃႉ တေႃႇလုၵ်ႈလၢၼ်ပီႈၼွင်ႉတႆး ၼင်ႇႁိုဝ်ၸိူဝ်ႉၶိူဝ်းတႆး ၽႃႇသႃႇ သႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ ပီႈၸေးဢယေးယႂ်ႇ ၶွင်ၸိူဝ်ႉၶိူဝ်းတႆး တီႈပူႇႁဝ်းၼၢႆးႁဝ်း ၽူႈၶႅၼ်ႇၽူႈလူင်ႉလႅၼ်ႇ ၽူႈဢၢပ်ႇၼမ်ႉၵတ်းၼမ်ႉမႆႈမႃး ဢွၼ်တၢင်း လႆႈလူင်းဢလၢင်း ႁဵတ်းဢၢင်ႈသၢင်ႈပွင် ၵေႃႇတင်ႈပုၵ်းတင်ႈဝႆႉ ဢမ်ႇဝႃႈၽႃႇသႃႇ တူဝ်လိၵ်ႈတူဝ်လၢႆး တူဝ်တႅမ်ႈ တူဝ်တီႈတူဝ်တွင်း ပုၼ်ႈၽွၼ်းတႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ ဢယေးယႂ်ႇ လွင်ႈၽႃႇသႃႇတူဝ်တႅမ်ႈ ၽႃႇသႃႇၼမ်ႉဢုပ်ႇ ၵႂၢမ်းတၢင်းလၢတ်ႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းယဵၼ်ႇငႄႈ ၵႂၢမ်းဢေႃၵႂၢမ်းၶႃႈ ၼင်ႇႁိုဝ်ၶိူဝ်းတႆးႁဝ်းၶႃႈ တေယူႇလႆႈၸွမ်းၵၼ်ၵႂႃႇ ၼႂ်းလူၵ်ႈလေႃးၵ လေႃးၵီႇယ လေႃးၵုတ်ႉတရ သေတႃႉၼႆၵေႃႈ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး ၸွႆႈၵၼ်သိုပ်ႇသၢၼ် တိုဝ်းၵမ်ၽိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပီႈၸေးဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၼင်ႇႁိုဝ်ၵၢပ်ႈပၢၼ်ၵဝ်ႇ တေလႆႈမီးတၢင်းၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇ တေတူဝ်ႈတွၼ်း မႂ်ႇၵေႃႈလူမ်ႇမေႃဢဝ် ၵဝ်ႇႁဝ်းၵေႃႈလူမ်ႇမေႃၵေႃႈ ၸွႆႈၵၼ်သိုပ်ႇသၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး သိုပ်ႇသၢၼ် တိုဝ်းၵမ်ၽိုၼ်ၽႄ ၽိင်ႈထုင်း ပၢႆးမွၼ်း ပီႈၸေးဢယေးယႂ်ႇ ၸိူဝ်ႉၶိူဝ်းတႆး ၸွမ်းၵၼ်ဢေႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ထွမ်ႇတဵဝ်းငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မည်သူသာပေး ချစ်တဲ့ကံနဲ့ ဆုံဖို့အားခဲနေတုန်းမှာ ကံရေးကြီးသာ ခံလို့သွားရင် ရွှေငါးလေးပူဆွေးရပြီ။ ဆုံတဲ့ ငါရဲ့ လျှောက်ထွက်ခြင်းလဲ မောင်အပြုံးနဲ့ ခွင့်လွှတ်မယ်။ ရင်နာနေလဲ မထူးတော့ပြီပဲ ကံအကြောင်းမလှတဲ့ ဒီအချစ်ကို လူလဲပုံမှာ ခမ်းနားတဲ့ပွဲ ရွှေလက်ဆက်ရ မရှိတော့ပြီ ငိုချင်တဲ့ချင်သူရဲ့ မင်းမရှိတဲ့ ဒီဘဝခရီး ဆယ်နွေမှာ နေဆက်အဖြစ်နဲ့ မင်းကိုမျှော်နေခြင်း ရေတံသိခွေ အငိုရက်တွေများ တူညင်းလို့ ဖြစ်ခဲ့တယ်။ ကံဢွၼ်ႇပီႈၸႂ် တူၵ်းလိုၼ်းၵႂႃႇယဝ်ႉ မိူဝ်ႈတိုၵ်ႉဢၢၼ်းႁပ်ႉသူၼင်ႈယူႇ ပိူၼ်ႈဢွၼ်ၵၼ်ဝႃႈ ၼၢင်းမီးၸူႉယဝ်ႉ ဢမ်ႇထိုၵ်ႈၸႂ်ပီႈႁၵ်ႉယဝ်ႉ။ ၸႂ်ပီႈတေလွမ်လွမ်သေ ဢၢၼ်းႁၵ်ႉၼွင်ႉတေႃႇၸူဝ်ႈယဝ်ႉ ၵွပ်ႈပိူဝ်ႈတၢင်းႁၵ်ႉၸႂ်ၼႆႉ ဢၼ်ဝႆႉတႃႇသူၵေႃႉလဵဝ် ၵၢမ်ႇဢမ်ႇထိုင်ၼႆၵေႃႈ ၸႂ်ႁၵ်ႉဢမ်ႇႁၢႆ လွမ်ႁၵ်ႉသိမ်းဝႆႉၼႂ်းၸႂ်။ ရင်နာနေလဲ မထူးတော့ပြီပဲ ကံအကြောင်းမလှတဲ့ ဒီအချစ်ကို လူလဲပုံမှာ ခမ်းနားတဲ့ပွဲ ရွှေလက်ဆက်ရ မရှိတော့ပြီ ငိုချင်တဲ့ချင်သူရဲ့ မင်းမရှိတဲ့ ဒီဘဝခရီး ဆယ်နွေမှာ နေဆက်အဖြစ်နဲ့ မင်းကိုမျှော်နေခြင်း ရေတံသိခွေ အငိုရက်တွေများ တူညင်းလို့ ဖြစ်ခဲ့တယ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈဢေႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ဢုပ်ႇဢူဝ်းတွင်ႈထၢမ်ထိုင်ပၢင် လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပွင်ၸႅင်ႈလႅင်းပၼ်လႆႈၶႃႈဢေႃႈ။ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပီႈၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈဢေႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းသႃႇထု ဢၼုမေႃးတၼႃႇ ပတ်ႉတ သႃႇထု ဢၼုမေႃးတၼႃႇ ၵုမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ တေႃႇၵူႈၸဝ်ႈၵူႈပႃးၶႃႈ။ တေႃႇပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇငိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈ PANKAO ၶႃႈ။ ပီႈၼွင်ႉႁဝ်းၶႃႈ ၸွမ်းၼဵၵ်းတိတ်းတၢမ်း ၸႃႇၵႃႇ ၸႅၵ်ႇမႅင်ႇ ၽႄႈသျႄးပၼ် ၽိတ်ႈမွၵ်ႇလၢတ်ႈပၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၽႆးထွင် ပိူင်ပၼ် ၵၢမ်ႇၸတႃႇ ဝႃႇသၼႃႇ ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်လႅၼ်ႇ ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈယုၵ်ႉယွင်ႈလႅၵ်ႈလၢႆႈ သၽႃႇဝၸၢတ်ႈပၢၼ်ၵူၼ်း ႁႂ်ႈလီသေဢွၼ်တၢင်းသေၵဝ်ႇ ၼႂ်းၸၢတ်ႈပၢၼ်ၵူၼ်းၶႃႈၼေႃႈ။ ပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ ၸဝ်ႈသတ်ႉထႃး တီႈလႆႈႁူမ်ႁွမ်းပွင် ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် ၼႂ်းပၢင်ပွႆး ပိၼ်ႇလၢႆးသၢင်ႈၵၢၼ်း ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ် ပီႈသြႃႇ လီသြႃႇ မႄႈတပႄး ၼင်ႇပၢတ်ႈၼိုင်ႈ မိုဝ်းၽၢႆႇၶႂႃ လၵ်းသမႃးလူင် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆးၶႃႈ။ ပီႈၼွင်ႉႁဝ်းၶႃႈ ပွႆးၵိၼ်ယႂ်ႇတၢၼ်းလူင် ၸမ်ၶဝ်ႈမႃးလွႆးလွႆး ငွႆးၶဝ်ႈမႃး ၵူႈဝူင်ႈၵူႈဝၼ်း ၵူႈၶိင်ႇၼႃႇလီႇၵွင် မွင်ယၢမ်းယဝ်ႉ တီႈႁဝ်းၶႃႈ လႆႈႁူမ်ႁွမ်းပွင်ၵၼ် ၶၢဝ်ႇပွတ်ႇၸရေးပၢၼ်ၵဝ်ႇ တေလူႇၵပ်းဢၢပ်ႈ တင်းမူတ်းတင်းသဵင်ႈ ၼႂ်းဝၼ်းဢင်ႇၵႃႇ တီႈ 3 လိူၼ်မီးၼႃး လိူၼ်ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ်သီႇမႂ်ႇ ၶိုၼ်ႈ 15 ၶမ်ႈ လိူၼ်သီႇမူၼ်းတဵမ်ႁူၺ်ႇ ၶႅမ်ႉလီၼႃႇၶႃႈ။ ပီႈၼွင်ႉႁဝ်းၶႃႈ ၶုၵ်းၸႂ်လႆႈ ၶႂ်ႈၸႂ်ထိုင်ၵေႃႈ တၼ်းၶိုတ်းယူႇၶႃႈ ၵႂႃႇႁူမ်ႁွမ်းပွင်ၵၼ်လႆႈၶႃႈၼေႃႈ။ ၵႃႈႁိုဝ်ၵေႃႈယဝ်ႉ ပဵၼ်မၢတ်ႈပဵၼ်ပူ ပဵၼ်မေး ပဵၼ်မၢတ်ႈပဵၼ်မူးပဵၼ်ပေ ၶၢဝ်ႇပွတ်ႇၸရေး လူႇၵပ်းဢၢပ်ႈ တင်းမူတ်းတင်းသဵင်ႈၶႃႈၼေႃႈ။ တေယၢတ်ႇၼမ်ႉၶႂၢမ်းတဝ်ႈ တင်းၼုမ်ႇတင်းထဝ်ႈ တဵမ်မုၼ်ၸဝ်ႈသင်ႇၶႃႇ ၸဵမ်တၵႃႇ တပႄးတပၢၼ်း ၶုပ်ႉၶၢၼ်ႉဝၢၼ်ဝႆႈ တေယၢတ်ႇၼမ်ႉၵၼ် ဝၼ်းတီႈ 3 လိူၼ်မီးၼႃး လိူၼ်သီႇမူၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉၶႃႈ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇၶႃႈ။ တႃႇၼတၢင်းလီ ၸဝ်ႈတႃႇၼ ၸဝ်ႈတၵႃႇ ၸဝ်ႈသတ်ႉထႃႇ ၸိုဝ်ႈဝႃႈ ၸၢႆးဢွင်ႇထုၼ်း လႄႈ ၼၢင်းပိၼ်း ပီႈၼွင်ႉတၢင်းပုင်းထုၼ် ဝဵင်းတႃႈၶီႈလဵၵ်း တၢင်းမႄႈသၢႆၶႃႈ။ ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်း ႁူမ်ႈလူၺ်ႈ ၽယွင်းတႅင်ႇမွၵ်ႇယႃႈၶဝ်ႈတႅၵ်ႇ ပဵၼ်ဝတ်ႉထုငိုၼ်းထႅင်ႈ 200 ဝၢတ်ႇ ငိုၼ်းထႆးၶႃႈ။ ဢၼုမေႃးတၼႃႇ သႃႇထုၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ႁူမ်ႈလူၺ်ႈ မွၵ်ႇယႃႈၶဝ်ႈတႅၵ်ႇ ၽယွင်းတႅင်ႇ ၸိုဝ်ႈဝႃႈ ၸၢႆးလႃႉ ၼၢင်းဢိူၺ်းတၢၼ်း ပီႈၼွင်ႉတၢင်းဝၢၼ်ႈထိူတ်ႉ ထႆးမႄႈၽႃႉလူင် ဝဵင်းၵဵင်းႁၢႆး တၢင်းၵဵင်းႁၢႆးၶႃႈ။ ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်းပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 200 ဝၢတ်ႇ ယွၼ်းသႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ လိူဝ်သေၼၼ်ႉ မဝ်ႇၵႃႇၵဵဝ်ႇၸႃး ဢၼ်ၼႆႉ မႄႈထဝ်ႈပိူၼ်ႈ ဢွၼ်ႁူဝ်ထူဝ်းတၢင်းလူင်းဢလၢင်း ႁူမ်ႈႁွမ်းပွင်ၵူႈပီပီ ၽွၼ်းလီႁဵတ်းဢၢင်ႈသၢင်ႈပွင် မိူဝ်ႈတိုၵ်ႉပဵၼ်ၵူၼ်းမူၼ်းပဵၼ်ႁၢင်ႈယူႇၼႆႉၶႃႈ။ တႃႇၼတၢင်းလီ ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ ၸဝ်ႈသတ်ႉထႃႇ ၽူႈၶႃႈ ၸိုဝ်ႈမႄႈထဝ်ႈဢိူၺ်းသႅင်ၶႃႈ ပဵၼ်ငဝ်ႈပဵၼ်ဢွၼ်ႁူဝ်ထူဝ်းတၢင်းၶႃႈဢေႃႈ။ ႁူမ်ႈလူၺ်ႈ မႄႈပႃႈၶမ်း မႄႈပႃႈဝႅၼ်ႈ ၼၢင်းဢိူၺ်းငိုၼ်းႁွမ် ၸၢႆးလိူၼ်ၶမ်း ၼၢင်းမူဝ်ၶမ်း ၸၢႆးထုၼ်းဢွင်ႇ ၸၢႆးႁွမ်ၶမ်း ၸၢႆးလၢဝ်သႂ် ယဝ်ႉၵေႃႈ ၼၢင်းသႅင်ဝၼ်း ပီႈၼွင်ႉႁဝ်းတၢင်းဝၢၼ်ႈလူင် ဝၢၼ်ႈလူင်သိူဝ်ၶမ်း ဝဵင်းတႃႈၶီႈလဵၵ်းၶႃႈၼေႃႈ။ လႆႈႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်းပွင် ပိတ်ႉၸေးဝတ်ႉထုငိုၼ်းမႃး တႅမ်ႈမႃးတီႈၼႃႈထူင်ထွင်းဝႃႈ ပဵၼ် 1,199 ဝၢတ်ႇ 1,199 ပျႃး။ ၵူၺ်းၼႃႇဝႃႈ ထူၵ်းဢွၵ်ႇမႃးယဝ်ႉ ပဵၼ်ဝတ်ႉထုငိုၼ်းယူႇ 1,209 ပျႃး 1,209 ပျႃးၼႃႇ 1,209 ဝၢတ်ႇ ယွၼ်းဢၶႂၢင်ႉလူႇၵမ်ႇဢၢပ်ႈ တင်းမူတ်းတင်းသဵင်ႈၶႃႈၼေႃႈ။ တေႃႇမႄႈထဝ်ႈဢိူၺ်း မႄႈထဝ်ႈဢိူၺ်းသႅင်ၶႃႈ ၽူႈလႆႈဢွၼ်ႁူဝ်ထူဝ်းတၢင်းလူင်းဢလၢင်း ႁဵတ်းဢၢင်ႈသၢင်ႈပွင် ၵုသူဝ်ႇၽွၼ်းလီတႃႇ ၸၢတ်ႈၼႆႉၸၢတ်ႈၼႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇဝဵင်းၵဵင်းမႆႇ တႃႇဝုၼ်ႇပုၼ်ႈၽွၼ်း တေႁူမ်ႈႁွမ်းပွင် ဝတ်ႉထုငိုၼ်း ပုၵ်ႈၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ တႄႉတႄႉၼၼ်ႉၵေႃႈ ပေႃးပဵၼ်တီႈၵၢၼ်တီႈၵျွင်း ႁူမ်ႈႁွမ်းပွင် ပုၵ်ႈၸေႃႇၶွင်တႄႉတႄႉလႆႈ။ တီႈလဵဝ်ၶႃႈ ပေႃးပဵၼ်တီႈၵျွင်း ယူႇတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင်း ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင်ႇ ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ။ ၸိူဝ်းၸႃႉတေပဵၼ်ၸဝ်ႈတႃႇၼ လူႇသၢင်ႈၵၢၼ်းၵေႃႈယဝ်ႉ တႃႇဝုၼ်ႇပုၼ်ႈၽွၼ်း လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ လုၵ်ႈလၢင်းလုၵ်ႈလၢၼ် ၶွင်မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေ ပိူၼ်ႈတေႁဵတ်းသၢင်ႈလွင်း တေၶၢမ်ႇသၢင်ႈ ၽွင်းယၢမ်းလိူၼ် 4 လိူၼ် 5 ပွႆးသၢင်ႈလွင်း ပီႈၼွင်ႉတႆး ၵႂႃႇလိူၵ်ႈယူၺ်းတူၺ်းၶႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ်ၼေႃႈ။ လုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ။ ပီႈၼွင်ႉတၢင်းႁၢင်လူင် သၼ်ပူႇလိူၺ်း ၼွင်ၵႅဝ်ႈ ၵႂႃႇပူႇၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင် တီႈႁၢင်လူင် တီႈဝၢၼ်ႈသၼ်ပူလူၺ်း ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆႈသမုၼ်ၽႆး ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းဝၢၼ်ႈမႃႉ ပီႈၼွင်ႉပႃႇသၢင်း မႃးပူႇၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင် ၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းသၼ်ပႃႇတွင်း မႄႈဝၢင်း ၵႂႃႇႁူမ်ႈႁွမ်းပွင် ပူႇၸေႃႇလႆႈတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ၸွမ်တွင်း လွႆဢိၼ်းထၼူၼ်း ၵႂႃႇတီႈမႂ်ႇၶႃႈၼႃႈ တီႈၵျွင်းသီၸွမ်တွင်း သႅင်ႇၵႃႇၽီႇ သႅင်ႇၶၢႆၶူဝ်းလူႇ တီႈၼၼ်ႈတီႈၼႆႈ မီးၶႃႈ ဢမ်ႇလႆႈၽိတ်းပၢင်းၵႂႃႇဝႆႉပၼ်ယဝ်ႉၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၵႂႃႇပူႇၸေႃႇ ၵႂႃႇႁူမ်ႈႁွမ်းပွင်တီႈမႂ်ႇ တီႈသႅင်ႇလၢၼ်ႉသီႇတႃႇၽွၼ်း ၶွင်မႄႈတီႈမေႃႇ ယူႇတီႈၼႃႈၵျွင်းဝတ်ႉၶႂၢင်ပဝ်းၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်းၼိူဝ်ဢေႃႈ။ လုၵ်ႉလွႆဢိၼ်းထၼူၼ်းလူင်းမႃး ၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်ႈၶႂႃၶဝ်ႈၵႂႃႇတၢင်းဝၢၼ်ႈၶႂၢင်ပဝ်းၼိူဝ် လၢၼ်ႉတလၢင်သုမ်ႉၽၵ်းတူဝၢၼ်ႈ ၼင်ႇပၢတ်ႈ 1 ၵႂႃႇၼင်ႇပၢတ်ႈ 2 တေယူႇၽၢႆႇၶႂႃမိုဝ်း ၼႃႈၵျွင်းဝတ်ႉၶႂၢင်ပဝ်းၼိူဝ် သႅင်ႇလၢၼ်ႉသီႇတႃႇၽွၼ်း ၶွင်မႄႈတိမ်။ ၵႂၢမ်းၺႃးၵေႃႈ တွင်ႈထၢမ်ႁိမ်းႁွမ်းၼၼ်ႉၶႃႈ။ သႅင်ႇမႄႈတိမ် လၢၼ်ႉမႄႈတိမ် ယူႇတီႈလႂ်ၶႃႈ။ ပိူၼ်ႈတေၼႄပၼ် ပီႈၼွင်ႉပိူၼ်ႈတေလၢတ်ႈပၼ်ၼေႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႈ ၵႂႃႇပူႇၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈႁွတ်ႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပူႇၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ ၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈလႆႈတီႈၼၼ်ႈ တီႈပိူၼ်ႈၶၢႆၶဝ်ႈၽၵ်းၼၼ်ႉၼေႃႈ။ ၼႂ်းၽွင်းယၢမ်းလိူၼ်သီႇမႂ်ႇ ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ လိူၼ်မႁႃႇမင်ႇၵလႃႇ တႃႇပီႈၼွင်ႉတႆး တေၸႃႉႁဵတ်းႁႅၵ်ႈ တေလီတေမျၢတ်ႈ တေတူဝ်ႈတေတွၼ်း တေလီသေဢွၼ်တွၼ်းသေၵဝ်ႇ တၢင်ႇႁိုဝ်ၵၢပ်ႈပၢၼ်ၵူၼ်း တေလႆႈယုၵ်ႉယွင်ႈလႅၵ်ႈလၢႆႈ သၽႃႇဝၸၢတ်ႈပၢၼ်ၵူၼ်း တေလႆႈၵိၼ်လိူင်ႇ လူႇလိူင်ႇ ၼုင်ႈလိူင်ႇၵႂႃႇၼႃႈ။ ဢူဝ်း လိူၼ်သီႇၶိူဝ်းတႆးႁဝ်း လႄႉၵၼ်ၼႃႇၶႃႈ။ ပီႈၼွင်ႉၵူၼ်းယူၼ်းၵူၼ်းမိူင်း ပိူၼ်ႈၵေႃႈလႄႉၵၼ်၊ ပီႈၼွင်ႉၵူၼ်းယူၼ်းၵူၼ်းမိူင်း ပိူၼ်ႈတေပဵၼ်လိူၼ်ႁူၵ်းပိူၼ်ႈၼေႃႈ၊ လိူၼ်ႁူၵ်းၵေႃႈ ပဵၼ်လိူၼ်မင်ႇၵလႃႇၶွင်ပိူၼ်ႈလူး။ ပီႈၼွင်ႉတႆးႁဝ်း တေပဵၼ်လိူၼ်သီႇ၊ လိူၼ်ၶွင်ပိူၼ်ႈ တေၽႂ်းၵႂႃႇႁဝ်း သွင်လိူၼ်ၶႃႈ။ ၼပ်ႉတွၵ်ႇဢဝ်ၸွမ်း လိူၼ်မႂ်ႇလိူၼ်လွင်ႈ ၼႆၶႃႈ။ ဝၼ်းလီဝၼ်းထုၼ်း ပေႃးၸိူင်ႉၼင်ႇၼၼ် မီးဝၼ်းမိူဝ်ႈၼႆႉ တၼင်းလႃႇ ဝၼ်းၸၼ် တီႈ 23 လိူၼ်သီႇမႂ်ႇ ၶိုၼ်ႈ 7 ၶမ်ႈ၊ မိူဝ်ႈၼႆႉပဵၼ်ဝၼ်းၽိတ်ႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပုၵ်ႉတႃႇႁူး ဝၼ်းပုတ်ႉ တီႈ 25 လိူၼ်သီႇမႂ်ႇ လိူၼ်သီႇမႂ်ႇ ၶိုၼ်ႈ 9 ၶမ်ႈ၊ ၵျႃႇသပတေး ဝၼ်းၽတ်း တီႈ 26 လိူၼ်သီႇမႂ်ႇ ၶိုၼ်ႈ 10 ၶမ်ႈ၊ သွၵ်ႉၵျႃႇ ဝၼ်းသုၵ်း တီႈ 27 လိူၼ်သီႇမႂ်ႇ ၶိုၼ်ႈ 11 ၶမ်ႈ၊ ပိၼ်ႇလွင်ႈႁၢႆႉ ပဵၼ်လွင်ႈလီ၊ ၸၼေႇ ဝၼ်းသဝ် တီႈ 28 လိူၼ်သီႇမႂ်ႇ ၶိုၼ်ႈ 12 ၶမ်ႈ၊ တၼင်းၼူၺ်ႇ ဝၼ်းတိတ်ႉ တီႈ 1 လိူၼ်သီႇမႂ်ႇ ၶိုၼ်ႈ 13 ၶမ်ႈ၊ ပေႉၵူႈၸဵင်ႇၼႃႈမိူင်း။ ယဝ်ႉၵေႃႈ လိူၼ်သီႇ တေၵႂႃႇမႂ်ႇ ၶိုၼ်ႈ 15 ၶမ်ႈ ပဵၼ်လိူၼ်သီႇမူၼ်း ႁူပ်ႉထူပ်းၺႃး ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 3 လိူၼ်မီးၼႃး။ ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပဵၼ်လိူၼ်ႁူၺ်ႇ တီႈ 3၊ ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ်သီႇမႂ်ႇ ၶိုၼ်ႈ 15 ၶမ်ႈ လိူၼ်သီႇမူၼ်း။ ဢလူဝ်းလူဝ်း ပိူၼ်ႈတေတၢင်ႇထီးၵၼ်ဝႃႈ ၸႃႉၸိူဝ်းၼႆႉ ၶိုၼ်ႈဝႆႈၸေႇတီႇၵွင်းမူး ၸႃႉၸိူဝ်းၼႆႉ လိူၼ်သီႇမူၼ်း ပိူၼ်ႈလႄႉၵၼ်ၼႃႇၶႃႈ။ ပဵၼ်ၽိင်ႈထုင်းတၢင်းဢယေးယႂ်ႇ ၶွင်ၸိူဝ်ႉၶိူဝ်းတႆး။ ပေႃးပဵၼ်လိူၼ်သီႇမႃးၼင်ႇၼႆၶႃႈ ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆး တီႈၵိုၵ်းလူၺ်ႈၵၢၼ်သႃႇသၼႃႇ တႃႇၼႂ်းမိူင်းၵူၼ်းလေႃးၵ ဢပႃႇယု လေႃးၵီႇယ လေႃးၵုတ်ႉတရ သေတႃႉၼႆၵေႃႈ တေပဵၼ်ပုၼ်ႈၽွၼ်းလီၶႃႈ။ ပိူၼ်ႈတေမီးပွႆးလူႇၵွင်လူဝ် ၵွၵ်ႇၵွင်ၽိုၼ်းၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၶိုၼ်ႈဝႆႈၸေႇတီႇၵွင်းမူး မိူၼ်ၼင်ႇပွႆးသီႇ ပွႆးလိူၼ်သီႇမူၼ်း မိူင်းၵိုင်ၶႃႈ ၵိုၼ်းထူၼ်ႈ ပီႈၼွင်ႉႁဝ်းၶႃႈ။ ယဝ်ႉပၢႆပေႃးတီႈၸိုဝ်ႈသဵင်လိုဝ်းလင် ၼႂ်းလူၵ်ႈလေႃးၵ ဢမ်ႇမီးၽႂ်မႃးတူႉတႅၵ်ႇတႅင်ႇၼိူင်း ပီႈၼွင်ႉတႆးလႆႈၵေႃႈ ပိူၼ်ႈႁွင်ႉဝႃႈ ပွႆးသၢင်ႇလွင်း ပွႆးႁူမ်ႈႁွမ်းပွင်း ဢဝ်လုၵ်ႈၸၢႆး ၶွင်ၵူၼ်းတႆးႁဝ်းၶႃႈၼႆႉၼေႃႈ ဢယွႆႈဢႃႇယုဢသၢၵ်ႈ တီႈမေႃလူလုမ်းလႃး တူဝ်ၸဝ်ႈၵဝ်ႇလႆႈယဝ်ႉ မေႃၶီႈမေႃယဵဝ်ႈ ၵေႃႉလဵဝ်ယဝ်ႉ ၸႃႉၸိူဝ်းၼႆႉ ပိူၼ်ႈၵေႃႈတေဢဝ်ႁဵတ်းသၢင်ႇလွင်းၵၼ် ပီႈၼွင်ႉႁဝ်းၶႃႈၼေႃႈ။ မၼ်းပဵၼ်ၼင်ႇၼႆၶႃႈ။ ယဝ်ႉၵေႃႈ ပၢႆပေႃးလိူၼ်သီႇမူၼ်းၼၼ်ႉ ပိူၼ်ႈတေမီးၵၢၼ်လွင်းသွမ်းၶဝ်ႈသွမ်းသၢၼ် ၸႃႉၸိူဝ်းၼႆႉၶႃႈ။ ပေႃးၸိူင်ႉၼင်ႇၼၼ် ၸွမ်းၵၢၼ်ၸွမ်းၵျွင်းပိူၼ်ႈၵေႃႈ ႁၢင်ႈႁႅၼ်းၵၼ်ယဝ်ႉ ၼႂ်းၽွင်းယၢမ်းလိူၼ်သီႇ မိူဝ်ႈၼႆႉၵေႃႈ ပဵၼ်လိူၼ်သီႇမႂ်ႇ ၶိုၼ်ႈ 7 ၶမ်ႈ တဵင်ႈငဝ်းၶဝ်ႈၼႃႇလီႇ ၵွင်မွင်းယၢမ်း မႃးႁူပ်ႉထူပ်းၺႃးၵၼ် ထိုင်လႆႈဢဝ် သဵင်ၵွင်မွင်းတႆး လၢႆးႁႆႈၵွင်ၵႃၼူၵ်ႉ ၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၼူၵ်ႉတိုဝ်ႉပႆ တေလႆႈႁႆႈၼင်ႇႁိုဝ်၊ ၼူၵ်ႉတိုၵ်ႉတေယၢင်ႈ တေလႆႈပႆၼင်ႇႁိုဝ်၊ ပေႃးၼူၵ်ႉလႅၼ်ႈ ပိူၼ်ႈတေလႆႈႁႆႈၵွင်ၼင်ႇႁိုဝ် မီးဝႆႉပၼ်ၼႂ်းၼႆႉဢႃႉ ပီႈၼွင်ႉႁဝ်းၶႃႈၼေႃႈ။ တဵင်ႈငဝ်းၶဝ်ႈၼႃႇလီႇ ၵွင်မွင်းယၢမ်းမႃး ၼႂ်းဝၼ်းမိူဝ်ႈၼႆႉၶႃႈ။ ၸိူဝ်းၸႃႉတွင်ႈထၢမ် တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်ၸူၵ်ႈဢဝ်လၢပ်ႈ ဢဝ်တၢင်းမၢၵ်ႈတၢင်းမီးၶႃႈ။ ပုၵ်ႈၸေႃႇၵူဝ်းၵႆႇ ၽႆးၸပ်းတဵၼ်းတႆႈလႆႈ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 27၊ ဝၼ်းၸၼေႇ ဝၼ်းသဝ် တီႈ 28၊ တၼင်းၼူၺ်ႇ ဝၼ်းတိတ်ႉ တီႈ 1 ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶႅမ်ႉလီၼႃႇ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ပၢႆဢမ်ႇပေႃး တိမ်ႇလီၵၢတ်ႇလီၵျႃႇလႃးလႃး တႃႇဝုၼ်ႇပုၼ်ႈၽွၼ်း ပီၼႆႉ လိူၼ်သီႇမူၼ်း ႁူပ်ႉထူပ်းၺႃး ပဵၼ်ဝၼ်းမႃႇၶပုၵ်ႈၸေႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ လွင်ႈတၢင်းလမ်ႇလွင်ႈ ဢယေးယႂ်ႇ တီႈမၼ်းၵိူတ်ႇၶိုၼ်ႈ ၼႂ်းဝၼ်းမႃႇၶပုၵ်ႈၸေႃႇ မီးယူႇသီႇလွင်ႈသီႇမဵဝ်း ၼင်ႇတီႈၽတ်းႁေႃးပၼ် ၵူႈမိူဝ်ႈၵူႈဝၼ်းၶႃႈ။ ပဵၼ်လိူၼ်မူၼ်းတဵမ်ႁူၺ်ႈ လိူၼ်ႁိူဝ်ႈႁိူင်းပိူင်းသႂ် ထွင်ႇပိူင်းပၼ် ၼႂ်းမိူင်းၶူင်းၵၢင်ၼႆႉၶႃႈ။ ၼင်ႇပၢတ်ႈၼိုင်ႈ။ ၼင်ႇပၢတ်ႈသွင် တေမီးယႃႇႁၢၼ်းၶႃႈ၊ တေမီးယႃႇႁၢၼ်းၸဝ်ႈၸၢင်း 1250 ပႃး 1250 ပႃး ၵျႂႃႇမႃးတီႈၵျွင်းဝေႇလုဝုၼ်ႇ ၼႂ်းမိူင်းလႃႇၸၵျူဝ်ႇ။ သီႇၼႃႈမိူင်းပႅတ်ႇၽၢႆႇ ဝိၼ်ႇဝႃႇဢဵၼ်းဢၢၼ်း တီႈတေၵႂႃႇၵျွင်းဝေႇလုဝုၼ်ႇ ၼႂ်းမိူင်းလႃႇၸၵျူဝ်ႇ ဢမ်ႇလႆႈမၵ်း ဢမ်ႇလႆႈၶၢၼ်း ဢမ်ႇလႆႈၽိတ်း ဢမ်ႇလႆႈပၢင်း ၸဝ်ႈသင်ႇၶႃႇယႃႇႁၢၼ်း ၵူႈၸဝ်ႈၵူႈပႃး ႁူႉလႆႈၵေႃႉလဵဝ် ပွင်ႇၸႅင်ႈလႅင်းၼႂ်း ဢတိၵ်ႈၼမိၵ်ႈ သၢၼ်မႃး ၸဝ်ႈလဵဝ်ပႃးလဵဝ် ၵူႈၸဝ်ႈၵူႈပႃးၼၼ်ႉ ဢဵၼ်းဢၢၼ်း တီႈတေၵႂႃႇၵျွင်းဝေႇလုဝုၼ်ႇ ၼႂ်းမိူင်းလႃႇၸၵျူဝ်ႇ ၼႂ်းၽွင်းယၢမ်းလိူၼ်မူၼ်း မႃႇၶပုၵ်ႈၸေႃႇ ပဵၼ်ၼင်ႇၼႆၶႃႈ။ ယဝ်ႉၵေႃႈ ပၢႆဢမ်ႇပေႃး ၸဝ်ႈၸၢင်းယႃႇႁၢၼ်းၸႃႉၸိူဝ်းၼႆႉ ပုတ်ႉထၵေႃးတမ ၽြႃးပဵၼ်ၸဝ်ႈ ပဵၼ်ၽူႈၺၢပ်ႈ ပဵၼ်ၽူႈဢဝ်ၶၢမ်ႇ တင်းမူတ်းတင်းသဵင်ႈ။ ယဝ်ႉၵေႃႈ ပၢႆဢမ်ႇပေႃး ၸဝ်ႈၸၢင်းၸႃႉၸိူဝ်းၼႆႉ ယႃႇႁၢၼ်းၸႃႉၸိူဝ်းၼႆႉ လႆႈဢွင်ႇမႅင်ႇၸၼ်ႉ တီႈလႆႈပဵၼ်ဢရႁၼ်ႇတႃႇယဝ်ႉ။ ၼၼ်ႉၶႃႈယဝ်ႉ ပဵၼ်ပုၼ်ႈၽွၼ်းလီၼႃႇၶႃႈၼေႃႈ။ ပေႃးၸိူင်ႉၼင်ႇၼၼ် လိူၼ်မႃႇၶပုၵ်ႈၸေႃႇ လိူၼ်မူၼ်းဢၼ်ဝႃႈၼၼ်ႉ ပေႃးလႂ်ပဵၼ်ပီဝႃႇထၢပ်ႈ ၵေႃႈတေၺႃးလိူၼ်သီႇမူၼ်း၊ ပေႃးလႂ်ပဵၼ်ပီပထမဝႃႇ ဢမ်ႇၸႂ်ႈတုတိယဝႃႇ၊ တုတိယဝႃႇ ပွင်ႇဝႃႈ ၶဝ်ႈဝႃႇလိူၼ်ပႅတ်ႇ လိူၼ်ပႅတ်ႇမူၼ်း ႁူၺ်ႇတီႈသွင်ၶႃႈ။ ပထမဝႃႇ လိူၼ်ပႅတ်ႇမူၼ်း မီးႁူၺ်ႇလဵဝ် ၼၼ်ႉၵေႃႈ တေလႆႈသိုဝ်ႉတင်းလိူၼ်သၢမ်မူၼ်း။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉတေၵဵပ်းမၢၵ်ႇၶွၼ်ႇမၢၵ်ႇႁၢၼ် လိူၼ်သီႇမူၼ်း ႁၢင်ႈႁႅၼ်းၶႃႈ ၵႂႃႇမၢႆဝႆႉၶႃႈ တေၵဵပ်းတူၼ်ႈလႂ်ၼႆၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် လိူၼ်သီႇမူၼ်း ယႃႇပေလႆႈၵၢတ်ႇလႆႈၵျႃႉ တႃႇတီႈတေလႆႈၵူဝ်းၵႆႇတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ်ၶႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆး မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ၼႂ်းဝဵင်းမိူင်းမႄႈႁွင်ႈသွၼ်ၼေႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႉ ပုၵ်ႈၸေႃႇလႆႈႁူမ်ႈႁွမ်းပွင် တီႈသႅင်ႇတီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃႇ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း တီႈႁူၺ်ႈၽႃၼၼ်ႉၶႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉတၢင်းၼိူဝ်လွႆဝဵင်းပၢင်မၢၵ်ႇၽႃ မႃးၼႂ်းဝဵင်းပၢင်မၢၵ်ႇၽႃဢေႃႈ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆးၶႃႈ ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ဢေႃႈ ၵႂႃႇတီႈမႄႈတႅင်ၶႃႈ တီႈသႅင်ႇၵႅတ်းၶူၼ်ႁူဝ် ၸိုဝ်ႈသႅင်ႇပိူၼ်ႈဝႃႈ ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ယူႇၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်ဝတ်ႉထုငိုၼ်းလႆႈတီႈၼၼ်ႈ။ မိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တၼ်းၶိုတ်းယူႇၶႃႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်ဝတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်တၼင်းလႃႇ ဝၼ်းၸၼ် တီႈ 23 ၼႂ်းလိူၼ်ႁူၺ်ႇတီႈသွင် ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ်သီႇမႂ်ႇ ၶိုၼ်ႈ 7 ၶမ်ႈ။ မိူဝ်ႈၼႆႉ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႉမွၵ်ႇ ဝၼ်းႁေႃႇၶဝ်ႈမုၼ်း ႁၢင်ႈႁႅၼ်း ၵႃႇယ ဝၸီႇ မၼေႃးၵၢမ်ႇ တႃႇတီႈတေလႆႈၵႂႃႇႁပ်ႉၶၢမ်ႇဢဝ် ဢေႃးဝႃႇတတြႃး ၵျူဝ်းၸႃး တေလႆႈဝႆႈၽြႃး ႁပ်ႉၶၢမ်ႇ တူင်ႇသုင်သွင်ႇ ထပ်ႈထႅင်ႈဢဝ် ပိၼ်ႇၸသီႇလႁႃႈပႃး မိူဝ်ႈၽုၵ်ႈပဵၼ်ဝၼ်းသိၼ်ဝၼ်းၽြႃး။ ယဝ်ႉၵေႃႈ ဝၼ်းမိူဝ်ႈၼႆႉ ၸိူဝ်းၸႃႉဢမ်ႇလီ တေၸႃႉႁဵတ်းဢၢင်ႈသၢင်ႈပွင် တၢင်းတီႈဢမ်ႇလီ မိူဝ်ႈၼႆႉ တူၵ်းယူႇၼႂ်းသဵၼ်ႈတႃႈသၢႆတၢင်း ဢမ်ႇလီလူင်းဢလၢင်း တေၸႃႉၵႂႃႇၵႃႉမိူင်းၵႆ ဢွၵ်ႇၵႂႃႇၵႃႉမိူင်းၵႆ တေၸႃႉႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶမ် မႄႈၼမ်ႉၼမ်ႉလူင် လွင်ႈၼႆႉ လီငိူင်ႉဝႄႈၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး၊ ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင် ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈၸဝ်ႈမိူင်း ဢမ်ႇလီတေၸႃႉလႅၵ်ႈလၢႆႈ ဢႃႇၼႃႇ ဢၢပ်ႈဢႃႇၼႃႇ လွင်ႈၼႆႉ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၽီၵိၼ်ၵႂၢႆးဢေႃႈ ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ ၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၵွပ်ႈပိူဝ်ႈဝႃႈ ႁူပ်ႉထူပ်းၺႃး ပဵၼ်ဝၼ်းမႁႃႇသလေႃးၵ ဢမ်ႇလူႉႁၢႆတၢႆပႅတ်ႈၵေႃႈ တေၸပ်းယေႃးၵႃႇၼႃႇ မီးတၢင်းၶၢၼ်ၸႂ် ၼႂ်းပၢၼ်ၵူၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ ၸႃႉၸိူဝ်းၼႆႉ လီငိူင်ႉဝႄႈ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅၵ်ႈ ၶႅမ်ႉလီၼႃႇၶႃႈ။ သိုဝ်ႉသတ်းလဵင်ႉလႆႈ လီငိူင်ႉဝႄႈ ၵႂၢႆးမဵဝ်းလဵဝ်ၶႃႈ။ ပဵၼ်ဝၼ်းႁူဝ်ၶဝ်ႈပႃႈလူး ပၢႆပေႃးၶိင်ႇၼႃႇလီႇၵေႃႈ မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈသွင် ၸိုဝ်ႈမႁႃႇထၼေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇလူင်းမိုဝ်းႁဵတ်းႁႅၵ်ႈ တေလီတေမျၢတ်ႈ တေတူဝ်းတွၼ်း တေတူဝ်းတေတွၼ်းၵႂႃႇၼႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသီႇ သီႇၼႃႈမိူင်း ၸိုဝ်ႈဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ႇ တူဝ်းတွၼ်းၵႂႃႇၼႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸပ်းၽုၵ်ႇသွမ်ႈ ဢဝ်လမ်းဢဝ်တူၼ်ႈ လႆႈလီထူၼ်ႈၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်ႇပႃး 16 လႅမ်ႈ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇႁူဝ် ၵႅပ်းတိၼ်လႆႈလီၶႃႈ၊ သၢႆႇၶူၼ်ႁူဝ်လႆႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းလႆႈလီၶႃႈ။ ၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉလႆႈတေႃႉငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ႇငိုၼ်း လႆႈသိုဝ်ႉၶမ်းၵၼ်ဝႆႉထႅင်ႈ။ မိူဝ်ႈၼႆႉပဵၼ်ဝၼ်းႁူဝ်ၶဝ်ႈ လႆႈၶီႇလူတ်ႉလႃးၵႃးၶီႇၵၼ် လႆႈတီႈလိၼ်တီႈႁိူၼ်းတီႈယေးၽူဝ်မေး လႆႈၸႂ်ႉၸၢင်ႈဢုၵ်ႉၸဵၵ်ႇ ဢုၵ်ႉၸႃႇပိၵ်ႉၸေး တီႈမၼ်းၼမ်လိူင်ႇ ၶဝ်ၵေႃႈၸူမ်းၸွမ်း။ ၵူၺ်းၼႃႇ ယႃႇပေလိုမ်းၶႃႈ ၵၢၼ်သိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ ႁဝ်းလႆႈၼဵၵ်းတိတ်းတၢမ်း ႁဝ်းလႆႈၸႃႇၵ ၸႅၵ်ႇမႅင်ႇၽႄသျႄးပၼ်လုၵ်ႈလၢၼ် လႆႈဢဝ်သႅင်ၾႆး တဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ႇပိူင်းပၼ်လုၵ်ႈလၢင်းလုၵ်ႈလၢၼ် ၵၢမ်ႇၸတႃႇဝႃႇသၼႃႇတူဝ်ၸဝ်ႈၵဝ်ႇယဝ်ႉ။ တီႈႁဝ်းႁဵတ်းမႃးႁႃလႆႈ မၼ်းတေႁဵတ်းႁႂ်ႈႁဝ်းဢမ်ႇလႆႈတူၵ်းတၢင်းၶီတၢင်းလိူတ်ႈတၢင်းမႆႈ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈႁဝ်းလႆႈၸႃႇၵ ၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉတိုၵ်ႉတူၵ်းယူႇၼႂ်းတၢင်းလပ်းသိင်ႇ ၽိတ်းတူၵ်းတၢင်းတိုၵ်းတၢင်းတၼ်လူး။ မွင်ၵေႃႉၼႆႉ ပေႃးႁဝ်းလႆႈဢဝ်တၢင်းႁိူင်းပိူင်းသႂ် ထွင်ႇပိူင်းပၼ်ပိူၼ်ႈ ပိူၼ်ႈမီးသဵၼ်ႈတၢင်းပႆ တႃႇတီႈတေယူႇၵႂႃႇၵိၼ်ၵႂႃႇ။ မွင်ၵေႃႉ ၵူၼ်းၵေႃႉလဵဝ် ႁႃလဵင်ႉၵူၼ်းပဵၼ်ႁႃႈႁူၵ်းၵေႃႉ ပဵၼ် 10 ၵေႃႉပုၼ်ႉ။ ပူႇဢၼ်ႁူဝ်ထူဝ်းတၢင်း တူၵ်းတၢင်းလပ်းသိင်ႇၽိတ်းယဝ်ႉ ႁဝ်းလႆႈထွင်ႇပိူင်းပၼ်ပိူၼ်ႈ ပိူၼ်ႈႁဵတ်းမႃးႁႃလႆႈ လႆႈမႃးလဵင်ႉလုၵ်ႈလဵင်ႉလၢၼ် လဵင်ႉလုၵ်ႈလဵင်ႉမေး လဵင်ႉၼႃႈႁိူၼ်းတႃယေး လဵင်ႉပီႈပီႈၼွင်ႉၼွင်ႉ ႁႂ်ႈမီးဢသၢၵ်ႈသႂ်ၸႂ်ၵႂႃႇၼႃႈ ပဵၼ်ၵုသူဝ်ႇယႂ်ႇၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်း ၸႆးပရႃႇၵၢၼ်ႇ မိူင်းၽၢင်ၶႃႈ ၵႂႃႇပူႇၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင် တၼ်းၶိုတ်းယူႇၶႃႈ တီႈၼမ်ႉမေႃႇသၢဝ်ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆး ၵႂႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးယူႇတၢင်းတႃႈတွၼ်း ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 ၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းဝၢၼ်ႈမႂ်ႇမွၵ်ႇၸၢမ် ပီႈၼွင်ႉတႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သႅင်ႇၶူဝ်းပိုၼ်ႉမိူင်း တီႈပိူၼ်ႈၶၢႆၶဝ်ႈၽၵ်း ဢေႃႇၸႃႇ ဢႃႇႁႃႇရ တၢင်းၵိၼ်သေလႄႈ တီႈသႅင်ႇပီႈၼၢင်း ပီႈဢၼ်ၼႆႉၶႃႈ တီႈသႅင်ႇပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉ ပူႇၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈဢေႃႈ။ ဢေႃႈ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လူး။ ၶႃႈ ဢၼ်ၶႂ်ႈတႆႈတဵၼ်းၶႃႈပေႃႈ ဝၼ်းၼႆႉဝၼ်းလီၶႃႈၼေႃႈ။ လုၵ်ႈၵိူတ်ႇဝၼ်းသင်လႃႇၼၼ်ႉလုၵ်ႈ။ ၵိူတ်ႇဝၼ်းသၼေႇၶႃႈပေႃႈ။ ဢလူဝ်း မိူဝ်ႈၼႆႉၶႅမ်ႉၼႃႇလုၵ်ႈ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃ ဝၼ်းႁူဝ်ၶဝ်ႈၼႃႇ ဝၼ်းၽိတ်ႈပႃးၼႃႇ။ ဢေႃႈၶႃႈပေႃႈ ဢၼ် တႃႇသိုဝ်ႉလူတ်ႉမႂ်ႇၼႆႉ မိူဝ်ႈၼႆႉၵေႃႈလႆႈယူႇၶႃႈပေႃႈ။ ၶႅမ်ႉၼႃႇ ၶႅမ်ႉၼႃႇလုၵ်ႈ မိူဝ်ႈၼႆႉလီၼႃႇၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၵူႈၵေႃႉတီႈလႂ်မႃးလုၵ်ႈ။ မႄႈသၢႆၶႃႈ သၼ်သၢႆး ၽႃႉႁီႇသၢႆးၵဵတ်ႉၶႃႈ။ တီႈပႃႇဢူႇလႆးၼေႃႈ။ ၶႃႈ။ ယူႇလီမၢၵ်ႈမီးသေၵမ်းၶႃႈလုၵ်ႈ။ လုၵ်ႈၶႃႈ မႂ်ႇသုင်ၶႃႈပေႃႈ။ ႁႄႇလူဝ်ႇၶႃႈ ပေႃႈသီႇလႄႇၶႃႈ။ ဝႃႈႁိုဝ်လုၵ်ႈ။ ၶႃႈ ၶႂ်ႈတႆႈတဵၼ်း ပေႃႈသီႇလႄႇ ပေႃးတႆႈပႅတ်ႈ တႆႈဝၼ်းလႂ်လီၶႃႈ။ ၶႃႈပဵၼ်လုၵ်ႈဝၼ်းပုၵ်ႉတႃႇႁူးဢေႃႈ။ ပုၵ်ႉတႃႇႁူး ပေႃးတေတႆႈပႅတ်ႈ လိူၼ်လပ်း ၸင်ႇၶွႆႈတႆႈပႅတ်ႈ။ ၵူၺ်းၼႃႇဝႃႈ ပေႃးတေတႆႈ ၼင်ႇႁိုဝ်တေယူႇလီမၢၵ်ႈမီးၵၼ်ၵေႃႈ မိူဝ်ႈၼႆႉၵေႃႈ ၶႅမ်ႉၼႃႇၼေႃႈ။ ဢေႃႈ။ မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႃႈ။ ၵႂႃႇပူႇၸေႃႇတီႈလႂ်မႃးလႃႇလုၵ်ႈ။ ၽြႃးသိင်ႇၶႃႈ။ ဝတ်ႉၽြႃးသိင်ႇၼေႃႈ။ တႆႈမိူဝ်ႈၼႆႉလႄႈလုၵ်ႈ မိူဝ်ႈၼႆႉပဵၼ်ဝၼ်းၽိတ်ႈ ဢေႃႈ ၶႅမ်ႉၼႃႇၼေႃႈ။ ဝၼ်းႁူဝ်ၶဝ်ႈ 7 မူင်း 9 မိၼိတ်ႉ ၵၢင်ၶမ်ႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင် ယိၼ်းလီၶႃႈ ၶႃႈ။ ဢေႃႈၶႃႈ။ ဢေႃႈ ႁႄႇလူဝ်ႇၶႃႈပေႃႈ။ ဝႃႈႁိုဝ်လုၵ်ႈ။ ဢၼ်လုၵ်ႈၶဝ်တေတႆႈတဵၼ်း တေတႆႈလႆႈဝၼ်းလႂ်ၶႃႈပေႃႈ။ ၵူၼ်းဝၼ်းသင်လုၵ်ႈ။ ၵူၼ်းဝၼ်းပုၵ်ႉၵပ်းဝၼ်းသဝ်ဢေႃႈ။ တၼင်းလႃႇ ဝၼ်းၸၼ် ထီႉ 23 ဝၼ်းႁူဝ်ၶဝ်ႈ ၶႅမ်ႉၼႃႇ ပဵၼ်ဝၼ်းၽိတ်ႈၼႃႇ။ ဢေႃႈၶႃႈ ဢေႃႈ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼေႃႈ။ ဢေႃႈၶႃႈ။ ပူႇၸေႃႇလႂ်မႃးလႃႇလုၵ်ႈ။ တီႈ မႄႈတႅင်ဢေႃႈ။ တီႈမႄႈတႅင် ထွပ်ႉပႃႇပိူဝ်ႇၼႃႇ။ ဢေႃႈ မႅၼ်ႈယဝ်ႉၶႃႈ။ မီးသတ်ႉထႃႇၵၢင်ၸႂ် ပၢတ်ႉထၼႃႇ ၸဵဝ်းလႆႈတဵမ်ထူၼ်ႈ ၸေးၸုင်ႇသေၵမ်းၶႃႈ။ ဢေႃႈၶႃႈ ဢေႃႈၶႃႈ။ ဝၼ်းထီႉ 23 ၶႃႈၼေႃႈ ပေႃႈၼေႃႈ။ ဢေႃႈၶႃႈလုၵ်ႈ။ ဢေႃႈၶႃႈ ဢေႃႈၶႃႈ ၸူမ်းမႃးၶႃႈပေႃႈ။ ၶႃႈ မႂ်ႇသုင်ၶႃႈ။ ဢေႃႈၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ။ ဢေႃႈ လိူၼ်သီႇၼႆႉ မီးဝၼ်းလႂ်လီၶႃႈ။ တႆးတဵၼ်းတႆး ဝၼ်းလႂ်လီၶႃႈ။ ဝၼ်းၼႆႉႁၢင်ႈၶႃႈၼၼ်ႉ။ ဝၼ်းၸၼ်ၼေႃႈ။ တၼင်းလႃႇ ဝၼ်းၸၼ် မိူဝ်ႈၼႆႉၶႅမ်ႉၼႃႇၶႃႈ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼေႃႈ။ ဢေႃႈၶႃႈ။ ၽူႈၸေႃႇတီႈလႂ်မႃးၶႃႈလႃႇ။ တီႈၼႂ်းဝဵင်းလမ်းပူၼ်းၼေႃႈ။ တီႈၸဝ်ႈမႄႈၸႃႇမတေႇဝီႇႁၼ်ႉၼႄႇ။ ဢေႃႈ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃ။ မိူဝ်ႈၼႆႉပဵၼ်ဝၼ်းၽိတ်ႈ ပဵၼ်ဝၼ်းႁူဝ်ၶဝ်ႈ ၶႅမ်ႉၼႃႇၼႃႇ။ ဢေႃႈၶႃႈ လၢႆမူင်းမူၵ်ႉၶႃႈၼေႃႈ။ 7 မူင်း 9 မိၼိတ်ႉၶႃႈဢေႃႈ။ ၶႃႈ ၶႃႈ။ သုင်ယူႇလီမၢၵ်ႈမီး မီးၸူၵ်ႈမီးလၢပ်ႈသေၵမ်းၶႃႈ။ ၶႃႈ။ ဝေႇမူင်ႇမဵဝ်းၼဵၼ်းၽုၺ်ႇလူၺ်ႈမျႃးၸႃႉ ၸိၼ်ႇၼႃႇတူႇၵူဝ်ၼႃႇသီႇသေၶႃႈ ယႃႇယႃႇႁႃႇလႃႇတႃႇၼီႇတလူႇပႃႇ တေလီပျေႃႇတွႃႇမႃးဢူႈသူႇတႃႇ ၵူဝ်ၼႃႇမႃးသီႇမႄႈၼီႇဝႃႇလႃႇ ယိင်ႈၶူင်ႇတၢင်ႇလီၸႃႉၼီႇတလူႇပႃႇ ယိင်ႈၶိုၼ်ႈမႃးၵူႈထုၺ်ပႆၵႃႈထႃႈ လီၸူးတၢၼ်ႇတီႈယွတ်ႈတူၺ်းလူင်းသျႃး မွင်မွင်မိတ်ႈတၵႃး သူပႃႇၼႄလႃႇ ၵူဝ်ၼႃႇမႃးသီႇမႄႈၼီႇဝႃႇလႃႇ ၼေႃႈမျႃး သူမႄႈမွင်လူႇတွႃႇမလႃႇ ၼႃႇ မဵၼ်ၼႆႉဝႃႈ။ မိူဝ်ႈဢၼ်ပီႈၸၢႆးႁဝ်းတေၶိုၼ်ႈမႃး သင်ထုၵ်ႇၼွင်ႉၼၢင်းမွင်းယူႇလႄႈ ၶိင်ႇႁႅင်ႈပီႈၸၢႆးႁဝ်းတေၵွတ်ႇမႃး မွၼ်းမွၼ်းၼွင်ႉၼၢင်း ႁႂ်ႈငိၼ်းယဝ်ႉ ႁႂ်ႈမၼ်းပဵၼ်ပွၵ်ႈသုတ်းသေပိူၼ်ႈယဝ်ႉ။ မိူဝ်ႈဢၼ်ပီႈၸၢႆးႁဝ်းတေၶိုၼ်ႈမႃး သင်ထုၵ်ႇၼွင်ႉၼၢင်းမွင်းယူႇလႄႈ ၶိင်ႇႁႅင်ႈပီႈၸၢႆးႁဝ်းတေႁွတ်ႈမႃး တၢင်းၸူမ်းတၢင်းသိူဝ်း ယႃႇႁႂ်ႈမၼ်းႁၢႆ ႁႂ်ႈတၢင်းႁဵၼ်းပီႈၸၢႆးႁူမ်ႈၼွင်ႉၼၢင်း ၸွင်ႇၸၢႆးဢမ်ႇႁၵ်ႉၼၢင်းလႄႈ ပၢႆႈၵႂႃႇမိူင်းၵႆ ၸူမ်းၸွမ်း ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်းမႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ပတ်ႉတႃႇ သႃႇထု ဢၼုမေႃးတၼႃႇ ၸဝ်ႈတႃႇၼ ၸဝ်ႈဝေႇဝိၸ ၸဝ်ႈတၵႃႇ ၸဝ်ႈသတ်ႉထႃး တီႈလႆႈၵႂႃႇႁူမ်ႈႁွမ်းၽွင်း ပိတ်ႉၸေးဝတ်ႉထုငိုၼ်းၵၼ်ၶဝ်ႈမႃး ၼႂ်းပၢင်ပွႆးပိၼ်ႇလၢႆးသၢင်ႈၵၢၼ်း ၶွင်ၶူးဝႃးၸဝ်ႈႁဝ်းၶႃႈ ဢၽိၸႆးၶၢဝ် ပီႈသြႃႇလီသြႃႇမျၢတ်ႈ တပႄးၼင်ႈပၢတ်ႇၼိုင်ႈ မိုဝ်းၽၢႆႇၶႂႃ လၵ်ႉသမႃးလူင် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆးၶႃႈ တီႈၵျွင်းပုတ်ႉထပၢတ်ႈ ၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီ ၸႄႈတွၼ်ႈလမ်းပုၼ်း။ ၸမ်ၶဝ်ႈမႃး လွႆးလွႆးငွႆႈ ၶဝ်ႈမႃးၵူႈမိူဝ်ႈၵူႈဝူင်ႈၵူႈဝၼ်းယဝ်ႉၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၵုသူဝ်ႇလႄႈဢၵုသူဝ်ႇ ၸႂ်ႉလႆႈၸၢမ်ႇလႆႈ တင်းမိူင်းၵူၼ်းလႄႈမိူင်းၽီ ၽွၼ်းလီ ၽူႈလႂ်ႁဵတ်းၵေႃႉၼၼ်ႉၵေႃႈလႆႈ ၽူႈလႂ်ၶႆႈၵေႃႉၼၼ်ႉၵေႃႈ တေၵျိူဝ်းၺႃး ၽူႈလႂ်ၵျိူဝ်းၸႃးၵေႃႈ တၵ်းတေလႆႈၵျိူဝ်းဢွင်ႇ ပွင်ႇဝႃႈ ၵုသူဝ်ႇလႄႈဢၵုသူဝ်ႇ ၸႂ်ႉလႆႈၸၢမ်ႇလႆႈ တင်းမိူင်းၵူၼ်းလႄႈမိူင်းၽီ ၽွၼ်းလီၵေႃႈ ၶတ်းၸႂ်ၵျိူဝ်းၸႃး တႃႇဝုၼ်ႇပုၼ်ႈၽွၼ်း တေလႆႈယုၵ်ႉယွင်ႈလႅင်ႇလၢႆႇ ၵႃႇယ ဝၸီႇ မၼေႃးၵမ်ႇ ႁၢင်ႈၽၢင်တၢင်းပဵၼ်ၵူၼ်း တေလႆႈသိူဝ်းလူၼ်ႉမူၼ်ႈပျေႃႇ တေလႆႈၵျေႃႇယူႇၼႂ်းၵႄႈၵၢင် တီႈမၼ်းမီးတၢင်းၸေႉၸုင်ႇဢႃႇယုင်ႇၽွၼ်းလီ ၵွပ်ႈပိူဝ်ႈႁဵတ်းဝႆႉထႃႈ မိူဝ်ႈၼႆႉမိူဝ်းၼႃႈ ပီၼႆႉပီၼႃႈ ၸၢတ်ႈၼႆႉၸၢတ်ႈၼႃႈ ပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ႁၵ်ႉတူဝ်ၸဝ်ႈၵဝ်ႇ ႁၵ်ႉၽူဝ် ႁၵ်ႉမေး ႁၵ်ႉၼႃႈႁိူၼ်းတႃယေး ႁၵ်ႉပေႃႈ ႁၵ်ႉမႄႈ ႁၵ်ႉပူႇ ႁၵ်ႉၼၢႆး ႁၵ်ႉလုၵ်ႈယိင်းလုၵ်ႈၸၢႆး ပိူၼ်ႈၵေႃႈလႄႇၵၼ်ဢွၼ်ႁူဝ် ထူဝ်းတၢင်းလူင်းဢလၢင်း ႁဵတ်းဢၢင်ႈသၢင်ႈပွင် ၵုသူဝ်ႇၽွၼ်းလီဝႆႉထႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႈ မႃးပုၵ်ႈၸေႃႇႁူမ်ႈႁွမ်းပွင်လႆႈ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်ႇၸႅင်ႇၸေႇ။ မိူဝ်ႈလဵဝ် ပိူၼ်ႈသုတ်းၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၵီႇထူဝ်ႇ ၽူးႁၢင်ဝၢၼ်ႈ ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ။ မုင်ႈပွၵ်ႉသၼ်ယွမ်သၢမ်ပူး သႅၼ်ႁႆ မႁႃႇထၢတ်ႈဢေႃႈ မိူဝ်းပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင် တီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းဝဵင်းႁႅင်း ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပီႈၼွင်ႉႁဝ်းၶႃႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ မိူဝ်ႈလဵဝ် ပိူၼ်ႈသုတ်းၶၢႆႉၵႂႃႇယူႇ ၸူဝ်ႈၵႅပ်ႈၸူဝ်ႈၵမ်း ထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း ပိူၼ်ႈတိုၵ်ႉလူင်းဢလၢင်း ႁဵတ်းႁၢင်ႈသၢင်ႈပွင် သႅင်ႇႁိူၼ်းမႂ်ႇပိူၼ်ႈယူႇၶႃႈ။ ၸမ်တေယဝ်ႉ ပိူၼ်ႈၸမ်တေၶိုၼ်ႈၼႂ်းလိူၼ် 4 ၼႆႉယဝ်ႉ။ ပေႃးပိူၼ်ႈၶိုၼ်ႈမႂ်ႇ ပိူၼ်ႈၵေႃႈတေပဵၼ်ႇမႃးယူႇတီႈၵဝ်ႇယဝ်ႉ။ သႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်ႇ ဢေႃးရဝၼ်း ၼႂ်းဝဵင်းႁႅင်း တီႈဝၢၼ်ႈပႃႇၽႆႇၶႃႈ။ ပီႈၼွင်ႉတၢင်းဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ ၼႂ်းဝဵင်းလမ်းပၢင်း တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈ ၶိုၼ်ႈၵႃးၵႂႃႇတီႈမႄႈထႃႉၶႃႈ တီႈသႅင်ႇမႄႈပႃႈမႃးလီးၼေႃႈ။ ပီႈၼွင်ႉတၢင်းႁၢင်ႈၶျတ်း ၵႂႃႇတီႈႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼၼ်ႉၶႃႈ။ ပီႈၼွင်ႉမိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇႁူမ်ႈႁွမ်းပွင် ပုၵ်ႈၸေႃႇလႆႈ တီႈၼူၼ်းထပူႇရီးၶႃႈ။ တီႈၽၢႆႇလဵဝ် တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5 တီႈပေႃႈလဵင်ႉဢူဝ်ႇ မႄႈလဵင်ႉၼူၼ်းၶႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ မိူၼ်ၼင်ႇပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉယူႇတၢင်း မႄႈသၢႆ တႃႈၶီႈလဵၵ်း ပီႈၼွင်ႉပုင်းထုၼ်ၶႃႈ ပီႈၼွင်ႉပၢင်သၢင်း ပီႈၼွင်ႉၵဵင်းတုင်ၼေႃႈ မႃးၵႆဢိတ်းၼိုင်ႈ ပဵၼ်ႁင်ၶႃႈ။ ၵၢၼ်လီၵွင်းမူးၵုသူဝ်ႇ ႁဵတ်းႁၢင်ႈသၢင်ႈပွင်ဝႆႉ တေပဵၼ်ပုၼ်ႈၽွၼ်းလီၶႃႈ။ မႃးပုၵ်ႈၸေႃႇႁူမ်ႈႁွမ်းပွင် ၼႂ်းဝဵင်း တၢင်းၼႆႉၶႃႈ ဝဵင်းမႄႈသၢႆၶႃႈ။ မႃးတၢင်းလၢၼ်ႉသွင် ပေႃးမႃးတၢင်းလၢၼ်ႉၼိုင်ႈၵေႃႈ ၵႂႃႇတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင် ၸၼ်တဵင် ၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇ ၵႂႃႇတီႈဝၢၼ်ႈလူင်ၶႃႈဢေႃႈ။ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉၶႃႈဢေႃႈၼေႃႈ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇၶႃႈ။ ထိုင်ပေႃႈၸေးလေးပၢၼ်ၵဝ်ႇသေၵမ်းၶႃႈ။ ထိုင်ယဝ်ႉၶႃႈ တႃႇၼတၢင်းလီၶွင်ၼၢင်းယိင်း ပီႈၼွင်ႉၸႃႇတိတၢင်းၸႄႈဝဵင်းႁူဝ်ပူင်း ၸူဝ်ႈၶၢဝ်းမိူင်းထႆး ၼႆႉပိူၼ်ႈႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်မႃး 100 ဝၢတ်ႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ တႃႇၼတၢင်းလီ ၸိုဝ်ႈဝႃႈ ပီႈၸၢႆးၸၢႆးသေႃး ၼၢင်းၶမ်းၵေႃႇ ပေႃႈမႄႈလုၵ်ႈ တင်းႁေႃတင်းႁိူၼ်းတင်းယေး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸိုဝ်ႈဝႃႈ မႄႈပႃႇယုင်ႇ ပီႈၼွင်ႉယူႇတၢင်း ဝတ်ႉၵဵင်းၶၢၼ် ဢေႃႈ ၵဵင်းမႆႇၼႆႉၶႃႈၼႆၼေႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ပီႈၸၢႆးသိင်ၶမ်းလႅင် ၼွင်ႉၼၢင်းလူႇ လုင်းသုၶႃႈ ယဝ်ႉၵေႃႈ ၼၢင်းၽိမ်းသူမ်ၽွၼ်း ယဝ်ႉၵေႃႈ ပေႃႈလုင်းသုၼၼ်ႇတႃႇ ၶမ်းလႅင်ၶႃႈ ယဝ်ႉၵေႃႈ ၼၢင်းလႅင်း ၼၢင်းလႅင် လုင်းသု ပိူၼ်ႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ႁူမ်ႈႁွမ်းပွင်ဝတ်ႉထုငိုၼ်း ၼႂ်းထူင်ထွင်လဵဝ်ၵၼ် ပဵၼ်ဝတ်ႉထုငိုၼ်းထႅင်ႈ 200 ဝၢတ်ႇ သႃႇထု ဢၼုမေႃးတၼႃႇၶႃႈဢေႃႈၼေႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ မႄႈၶမ်းဝႆး ၵႂၢမ်းတႆး ပိူၼ်ႈႁွင်ႉဝႃႈ မႄႈၶမ်းဝႆး ၼဝရတ်ႉၶႃႈ ဢႃႇယုဢသၢၵ်ႈ 79 ပီၶႃႈ ၼင်ႇပၢတ်ႈႁိူၼ်း 38 ပွၵ်ႉ 7 ဢေႃႈ ပီႈၼွင်ႉတၢင်း တႃႈႁိၼ်သူမ်ႈ ဝဵင်းၶုၼ်ယူမ်း မႄႈႁွင်ႈသွၼ်ၶႃႈၼႆႉ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 200 ဝၢတ်ႇ သႃႇထု ဢၼုမေႃးတၼႃႇ။ ဢၼ်ၼႆႉ ပိူၼ်ႈႁူမ်ႈႁွမ်းပွင်ၵူႈပီပီ မႄႈၶမ်းဝႆး မႄႈၶမ်းဝႆးၼႆႉၶႃႈၼေႃႈ။ ဢၼုမေႃးတၼႃႇ သႃႇထု ၸွမ်း ၸိုဝ်ႈဝႃႈ မႄႈထဝ်ႈယၢႆးပုၵ်ႉၶႃႈ။ တူၺ်းလူး ပိူၼ်ႈႁၵ်ႉလၢၼ်ပိူၼ်ႈထူၼ်ႈ တႅမ်ႈၼႃႇမၸိုဝ်ႈသဵင်လၢၼ်ပိူၼ်ႈမႃးထႅင်ႈ ၸိုဝ်ႈဝႃႈ ၼွင်ႉပွၼ်း ၼွင်ႉပဝ်ႉ ၼွင်ႉသၼုၵ်ႉ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ ဢလူဝ်း ဢၼ်ၼႆႉပဵၼ်လိၵ်ႈၶိုၼ်ႈလိၵ်ႈ ပီႈၼွင်ႉတႆးၶိုၼ်ႈၶႃႈၼႆႉၼေႃႈ။ လိၵ်ႈၶိုၼ်ႈလႄႈလိၵ်ႈယူၼ်း ၸမ်ၵၼ်ထူၼ်ႈၼေႃႈ ပီႈၼွင်ႉႁဝ်းၶႃႈ။ တႃႇၼတၢင်းလီ ၶွင်ပေႃႈၼၢၼ်သႅင် ၼၢင်းဢၢမ်ႇၶႃႈ ႁူမ်ႈလူၺ်ႈလုၵ်ႈလၢင်းလုၵ်ႈလၢၼ်ၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 100 ဝၢတ်ႇ သႃႇထု ဢၼုမေႃးတၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉပၵေႃႇလမ် ပၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈလဵၼ်ႇႁႃၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး သီႇယႅၵ်ႈ လဵၼ်ႇႁႃ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈဢေႃႈ တီႈဝၢၼ်ႈလၢႆး တလေႃႉ ပွၵ်ႉမူႇတီႇ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၼမ်ၼမ်ဢေႃႈ။ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈလဵဝ်တေယူႇၽၢႆႇၶႂႃမိုဝ်း ၸိုဝ်ႈသႅင်ႇလၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင် ၶူဝ်းၼုင်ႈၶူဝ်းဝႆ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈမႄႈသူၺ်ၶႃႈ တီႈသၢၼ်သူမ်ၸဵတ်းၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃ တီႈပိူၼ်ႈမီးလူတ်ႉမီးၵႃးၼၼ်ႉၶႃႈဢေႃႈ။ မႄႈၶၸၢၼ်း ပူင်ၼမ်ႉမႆႈ တီႈသႅင်ႇသူတ်းသႂ်ၶႃႈ တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၾူၼ်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ တေပုၵ်ႈၸေႃႇမႃး တႆးၸွင်ႇလႆႈပေႃးၸေးလေး။ မိူဝ်ႈၽုၵ်ႈၼၼ်ႉ တၢင်းမိူင်းတႆးလႄႈမိူင်းထႆး ပုၵ်ႈၸေႃႇမႃးဝႆႉလႆႈ ၵူၺ်းၼႃႇ ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆႈ ပီႈၼွင်ႉႁဝ်းၶႃႈၼေႃႈ။ တေၵႂႃႇၵျွင်းဝတ်ႉၽြႃးသိင် ၵူႈဝၼ်းသိၼ်ဝၼ်းၽြႃး ၵဵဝ်ႇၸႃးမႂ်ႇ 8 ၶမ်ႈ လွင်ႈ 8 ၶမ်ႈ လိူၼ်မူၼ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႇ တႃႇတေလႆႈၵႂႃႇၵၢၼ်ၵႂႃႇၵျွင်း ပွင်ႁွမ်သိမ်းဝႆႉ ၵုသူဝ်ႇၽွၼ်းလီ တႃႇၼပႃႇရမီႇ သီႇလပႃႇရမီႇ ၽႃႇဝၼႃႇပႃႇရမီႇ ပေႃးၸေးလေး။ ဢူဝ်း ဢၼုမေႃးတၼႃႇ သႃႇထု ႁူပ်ႉထူပ်းၺႃး ပေႃႈလဵင်ႉမႄႈလဵင်ႉ တီႈလီၼေႃႈ။ ဝဵင်းၵဵင်းမႆႇၼႆႉၶႃႈ ၵႂႃႇပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင် ပေႃးပဵၼ်တီႈၵၢၼ်တီႈၵျွင်းၵေႃႈ မီးတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ယူႇၵႄႈၵၢင်ၵူႈမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ။ ဢမ်ႇပွင်ႇၸႅင်ႈလႅင်း ၶႂ်ႈတွင်ႈထၢမ်တိူင်ပၢင်ၵေႃႈ တွႆႇသၢႆမၢႆၾူင်း ဢုပ်ႇဢူဝ်းတိူင်ပၢင် လႅၵ်ႈလၢႆႈ တၢင်းႁူႉတၢင်းမေႃ တၢင်းႁူႉတၢင်းႁၼ် တေႃႇၵၼ်လႆႈ တီႈမၢႆၾူင်းၶႃႈ ပေႃးၸေးလေးပၢၼ်ၵဝ်ႇဢေႃႈ။ ပီႈၼွင်ႉမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ဢေႃႈ။ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင် တီႈဝဵင်းလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ။ မိူင်းတူၼ်ႈ မိူင်းဝႃႉ ပုင်ႇပႃႇၶႅမ်ၵေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်းလႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇ ၵူဝ်းၵႆႇ ႁူမ်ႈႁွမ်းပွင်း ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ဝဵင်းတၢင်ႉယၢၼ်း။ ဢၼ်ၼႆႉ မိူင်းတႆးၶႃႈဢေႃႈၼေႃႈ။ ၵွပ်ႈပိူဝ်ႈ မိူဝ်ႈၽုၵ်ႈၼၼ်ႉ ပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 24 ၼႂ်းလိူၼ်ႁူဝ်တီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 4 မႂ်ႇၶိုၼ်ႈ 8 ၶမ်ႈ ပဵၼ်ဝၼ်းသိၼ်ဝၼ်းၽြႃး ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈ ပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးတိပုတ်ႉထၶယႃး မိူင်းၵလႃး မိူင်းဢိၼ်ႇတလီယႃးပုၼ်ႉ ၵႆၼႃႇဢေႃႈ။ ၵူၺ်းၼႃႇ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵႂႃႇၵုမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်း ၸေႇတီႇၸဵတ်းယွတ်ႈလႆႈ ၵုမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းဢၢင်ႇၵႃႇ ပေႃးလိူၼ် 4 ပဵၼ်ဝၼ်းပႅတ်ႇၶႃႈ လိူၼ် 4 ပဵၼ်လိူၼ်မႃႉ ၶၢမ်ႇၵူၼ်းလုၵ်ႈ ဝၼ်းဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉႁဵတ်းလႅၵ်ႈၵေႃႇတင်ႈ ပုၵ်းတင်ႈ ႁူပ်ႉထူပ်းၺႃး ဝၼ်းဢၢင်ႇၵႃႇ။ ၵူၺ်းၼႃႇ ပေႃးဝၼ်းပႅတ်ႇ သိုဝ်ႈတၢင်းလိူၼ်မူၼ်း မိူၼ်ၼင်ႇလိူၼ် 4 မူၼ်း ဢၢင်ႇၵႃႇတီႈ 3 လိူၼ်မီးၼႃးၼႆႉ ဝၼ်းလိူၼ်မူၼ်း ပေႉၵူႈသမ်ႇၵူႈလွင်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈ။ ၵူၺ်းၼႃႇ မိူဝ်ႈၽုၵ်ႈပဵၼ် 8 ၶမ်ႈ ၶမ်ႈဢမ်ႇပေႉလုၵ်ႈဝၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီဢမ်ႇလႄႈ တေၸႃႉႁဵတ်းႁႅၵ်ႈၵေႃႇတင်ႈ ပုၵ်းတင်ႈ။ ၵူၼ်းဝၼ်းဢၢင်ႇၵႃႇ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လိူၼ် 4 ၸွင်ႇလႆႈလီ လီၵူဝ်းၵႆႇတႆႈၼႃႈ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇ တေဢမ်ႇဝဝ်းတေဢမ်ႇမွင် တူၵ်းထွင်ယူႇၼႂ်းတီႈလႂ်သေတႃႉၼႆၵေႃႈ ဢယွႆႇဢႃႇယုဢသၢၵ်ႈ ၵႃႈႁိုဝ်သေတႃႉၼႆၵေႃႈ ၼင်ႇႁိုဝ်တေယူႇလီမၢၵ်ႈမီးၵႂႃႇၼႃႈ ၼႂ်းပၢၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ဢၢင်ႇၵႃႇ ၸိူဝ်ႉၶိူဝ်းတႆး ပိူၼ်ႈလႄႇၵၼ်သိုဝ်ႉၶိူင်ႈၸၢၵ်ႈ ၸဵမ်မၼ်းၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်းၵေႃႈယဝ်ႉ တၢင်းတီႈဢမ်ႇလီၵေႃႈ တူၵ်းယူႇတီႈၽႆး ဢမ်ႇလီတေၸႃႉႁဵတ်းမေးယႃႉၶႂၢၵ်ႈ သွင်ၽႆး ၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဝၢၼ်ႇၶဝ်ႈဝၢၼ်ႇၽၵ်း။ မိူဝ်ႈၽုၵ်ႈၼႆႉ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈၼိုင်ႈ ၸိုဝ်ႈဝႃႈ ဢုပတ်ႉတဝႃႇယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ်ၶႃႈ တေလႆႈႁူပ်ႉၽေး ဢုပၢတ်ႈယႂ်ႇ ဢုပၢတ်ႈလူင်ဢေႃႈ ဢုပၢတ်ႈၵႆ ဢုပၢတ်ႈၸမ် ဢုပၢတ်ႈတင်းၼမ် ၵႆႉလႆမႃးၼွင်းမႃးၵူႈၽၢႆႇၼႃႈမိူင်း ဢမ်ႇလီႁဵတ်းၼေႃႈ ဢမ်ႇပႆႇလီၶၢႆႉၶႃႈ မၼ်းပဵၼ်ဝၼ်းပႅတ်ႇပႃး တေႁဵတ်းႁႂ်ႈၼႃႈၵၢၼ်ၼႃႈႁိူၼ်း တူၵ်းတၢင်းယုပ်ႈယွမ်းၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ် မၼ်းမူၺ်ႉလွင်ႈဢမၢတ်ႈၽွင်းမိူင်း ဢမ်ႇလီတေၸႃႉဢွၵ်ႇတိုၵ်းယိုဝ်း တေလႆႈတူၵ်းတၢင်းလူႉသုမ်းၶႃႈ။ ၶွၼ်ႇၽႂ်ပၢႆႈႁွင်ႉၶွၼ်ႇ ၶွၼ်ႇၵေႃႈဢမ်ႇပႆႇမႃး ၽီၵိၼ်ၸၢင်ႉပႃး ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉၶႃႈ။ ၸိုဝ်ႈၵေႃႈလၢတ်ႈယူႇယဝ်ႉ ဝၼ်းဝၼ်းပႅတ်ႇ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉႁႅၵ်ႈ လူင်းၼႃႈၵၢၼ်မႂ်ႇပႃး ၸိူဝ်းၸႃႉၵဵဝ်ႇၸႃႉ တေၵႂႃႇၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ ပုၵ်ႉၸေႃႇမႃးဝႆႉလႆႈ ဢမ်ႇပႆႇလီၽႆးၸပ်းတဵၼ်းတႆႈ ၶႅၼ်းတေႃႈႁႂ်ႈလႆႈဢဝ်ၵူဝ်းၵႆႇဝႆႉတီႈၶဵင်ႇၽြႃး ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ ၸဵဝ်းလႆႈႁူပ်ႉထူပ်းထိုၵ်ႇၺႃးတၢင်းယူႇလီလႄႈ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး ၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼမ်လိူင်ႇၶေႃႈယွၼ်း သူးတွင်းထိုင် သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေလႆႈသူးတွင်းထိုင် ဢထိထၢၼ်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ်မိူဝ်ႈလႆႈ ၽိတ်ႈပၢင်းပုၵ်ႉၸေႃႇၶွင်တႄႉတႄႉ မႃးၵူဝ်းၵႆႇတႆႈ သၼ်ႇတႃႉၵၢင်ၸႂ် ၶႂ်ႈလႆႈၶႂ်ႈမီး ၶႂ်ႈပဵၼ်ၶႂ်ႈၵတ်း ၶႂ်ႈယဵၼ်ၶႂ်ႈတူၵ်း ၶႂ်ႈတွၼ်း ပုၼ်ႈၽွၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် ႁႂ်ႈမျႃႉႁႂ်ႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ၸဵမ်လုၵ်ႈၸဵမ်လၢၼ် ယူႇလီၵိၼ်ဝၢၼ် မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ယူႇၵႂႃႇၵိၼ်ၵႂႃႇ လီသေဢွၼ်တွၼ်းသေၸဝ်ႈ လီသေဢွၼ်တွၼ်းသေၵဝ်ႇ ၶိုၼ်ႈယႂ်ႇတိူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ဝေးဝေးတွႃးမႄႈ ၶွႆႈတွႃးတေႃႇမႄႈ ဢလွၼ်ႇပေတွႃးမႄႈၼၢင်းယႄႈ။ ဝေးဝေးတွႃးမႄႈ ၶွႆႈတွႃးတေႃႇမႄႈ ဢလွၼ်ႇပေတွႃးမႄႈၼၢင်းယႄႈ။ ၶိၼ်လူတောင်မဝ ၶိၼ်ၶွႆႈယႃႇတေႃႇမႄႈ ဢၶိၼ်ဢၼီႇၵ ဝီႇၽူႈတောင်မီး ဢတုင်ၵၢင်ၸုင်မႃး ပျၢင်ႇသုင်ၸႃႉမႄႈ ဢလွၼ်ႇပေတွႃးမႄႈၼၢင်းယႄႈ။ ၵုင်ႇလုင်ႇၵႄႇ ယႄႈ ဝေးဝေးသွားမယ် ဝေးသွားတော့မယ် အလွမ်းပေးသွား